กลับไปก่อน พี่ไปส่งตัวแทนมา พี่กลับไปก่อนเลย พี่กลับไปก่อน คุณก็ถอยไปเลย พี่ลงคุมผม พี่คุมของพี่ให้ได้ก่อน ไปคุมของเขาเอง คุมคนของตัวเองให้ได้ก่อน ทำไม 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 นี่เป็นดินของผม ไม่ใช่ดินของเขา เป็นของประชาชน ไป ไป ไม่ต้องทำเขา ไป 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 เขาตัวเองนี่ มาเอาทำไม ไป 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 ออกใจ ออกใจ ไป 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 ต้องไปก่อนเลย ไม่ได้เหรอ ไปก่อน ไปเอา มันไม่ใช่หน้าที่ของคุณมาคุยหรอก ไปเอารัฐบาลคุณมาคุยนู่น ไป ไปเอาเจ้าหน้าที่รัฐมาคุยดีกว่า อย่างนี้มันไม่จบ ไป เดี๋ยวเราค่อยคุยกัน เดี๋ยวเจ้าหน้าที่รัฐมาคุยกันดีกว่า แล้วพี่เข้ามาทำไมเนี่ย ไปครับ ไป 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 မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇၶိုၼ်းဝၼ်းထီႉ 10 လိူၼ်ထူၼ်ႈ 10 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ်ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်း လွင်ႈၶိုပ်ႈၼႃႈ ၵၢၼ်သိုၵ်း ၵမ်ႇပူးၶျႃး လႄႈ ထႆးၶႃႈၼေႃႈ။ ဢၼ်ၼႆႉၵေႃႈလႆႈဝႃႈ ပဵၼ်ဢၼ် လုမ်ႈၾႃႉၶဝ်လၢႆလၢႆမိူင်း ပၵ်းတႃပႂ်ႉတူၺ်းဝႆႉယူႇ။ ပၢင်တိုၵ်း သွင်ၽၢႆႇၼႆႉ လႆႈပဵၼ်ယဝ်ႉသေလူင်းၵႂႃႇ ၵူၺ်းၵႃႈမၼ်းပဵၼ်ၶၵ်ႉတွၼ်ႈ ၵိုတ်းတိုၵ်းၵၼ်ၵူၺ်း မၼ်းပႆႇၸႂ်ႈ ၵၢၼ်တႃႇတေဢုပ်ႇဢူဝ်းတူၵ်းလူင်း လႆႈၸႂ်သင်ၵၼ်လႆႈတႄႉတႄႉ တီႈပူၼ်ႉမႃးၶႃႈၼေႃႈ။ ဝၼ်းမိူဝ်ႈၼႆႉ ၽၢႆႇတၢင်း ၸဝ်ႈၸႄႈမိူင်း သႃႇၵႅဝ်ႈၶႃႈၼေႃႈ ဢၼ်ၼၼ်ႉၵေႃႈလႆႈဝႃႈ ပေႃးပဵၼ်တၢင်းမိူင်းထႆးတႄႉ ႁွင်ႉဝႃႈ ผู้ว่าราชการจังหวัดสระแก้ว ၼႆၶႃႈၼေႃႈ ၶိတ်ႇသဵၼ်ႈတၢႆဝႆႉ ႁႂ်ႈၵူၼ်းၵမ်ႇပူးၶျႃး ဢၼ်လင်ၶႃးမီးယူႇ 40 ပၢႆႁူဝ်ၵူၼ်း တေမီးၼပ်ႉႁူဝ်ပၢၵ်ႇ ႁႂ်ႈၽၢတ်ႇယၢၼ်ဢွၵ်ႇမိူင်းထႆးၵႂႃႇ။ မိူဝ်ႈ 40 ပီပၢႆပူၼ်ႉမႃး ယွၼ်ႉပိူဝ်ႈဝႃႈ ၶမဵၼ်လႅင်ၶဝ်လႆႈမီးပၼ်ႁႃၵၼ်တင်းၶမဵၼ်လမ်။ ၶမဵၼ်လႅင်မႃးယူႇၼႂ်းမိူင်းထႆး ယွၼ်ႉပိူဝ်ႈထႆးႁပ်ႉႁွင်းဝႆႉ။ မိူဝ်ႈၼၼ်ႉၵေႃႈယွၼ်ႉပိူဝ်ႈ UN ၶဝ် တဵၵ်းမိပ်ႇႁႂ်ႈထႆးၼႆႉယွမ်းႁပ်ႉဝႆႉ ၽူႈပၢႆႈၽေးပၢင်တိုၵ်း။ မိူဝ်ႈယၢမ်းၼင်ႇၼၼ်ႉ ၶမဵၼ်တင်းသွင်ၽၢႆႇၵေႃႈတိုၵ်းၵၼ် ႁၢဝ်ႈႁၢဝ်ႈႁႅင်းႁႅင်းၼၼ်ႉၶႃႈၼေႃႈ မိူဝ်ႈပၢၼ်ၶမဵၼ်လႅင်ၶမဵၼ်လမ်ၶဝ်။ ၵမ်းၼႆႉဢၼ်ပဵၼ်ၽၢႆႇၶမဵၼ်လႅင်ၼႆႉသမ်ႉ ဢမ်ႇမီးတီႈပိုင်ႈ ၵေႃႈလႆႈပၢႆႈမႃးယူႇမိူင်းထႆး။ မိူဝ်ႈၼၼ်ႉထႆးၶဝ်ၵေႃႈဢမ်ႇၶႂ်ႈႁပ်ႉတႄႉတႄႉၼင်ႇၵဝ်ႇ ၵူၺ်းၵႃႈၽၢႆႇတၢင်း UN ၶဝ် သမ်ႉတဵၵ်းႁႂ်ႈထႆးၼႆႉႁပ်ႉဝႆႉ ဝႃႈပဵၼ်ၵူၼ်းပၢႆႈၽေးၼႆၼၼ်ႉၶႃႈၼေႃႈ။ ၵူၺ်းၵႃႈ ထႆးၶဝ်သမ်ႉပွႆႇဝႆႉႁိုင်ၼႃႇလႃႈ ဝႆႉမႃးၶၢဝ်းတၢင်း 40 ပီ လႄႈ ထႆးၶဝ်ၵေႃႈ ဢမ်ႇလႆႈလိုပ်ႈဢွၵ်ႇၶႃႈၼေႃႈ။ ပေႃးမႃးတူၺ်းၼႂ်းမႄႈပူင်ၼႂ်းၽႅၼ်ႇထီႇၼၼ်ႉၼႆ မၼ်းတေပဵၼ်ၽႅၼ်ႇလိၼ်ထႆးၶႃႈၼေႃႈ တီႈၵမ်ႇပူးၶျႃးၶဝ်မႃးယူႇၼၼ်ႉၶႃႈၼေႃႈ။ ၵမ်းၼႆႉၵမ်ႇပူးၶျႃးၶဝ်သမ်ႉဝႃႈ ႁဝ်းမႃးယူႇတႄႇမိူဝ်ႈ 40 ပီ ပေႃးထၢင်ႇမၼ်းၸႂ်ႈၶွင်သူၼႆ သူဢမ်ႇပွႆႇမႃးထိုင် 40 ပီလေႃႇၼႆ။ လွင်ႈၼႆႉၵေႃႈႁဵတ်းႁႂ်ႈ သင်ဝႃႈၶဝ်ဢမ်ႇမီးပၢင်တိုၵ်းၵၼ်တႄႉၵေႃႈ လွင်ႈၸိူဝ်းၼႆႉၵေႃႈ မၼ်းၵေႃႈတေ ၵူၼ်းမိူင်းၵမ်ႇပူးၶျႃးၵေႃႈတေယူႇၵႂႃႇယူႇ။ ၵူၺ်းၵႃႈမၼ်းသမ်ႉမႃးမီးပဵၼ်ပၢင်တိုၵ်းၶႃႈၼႆ ထႆးၶဝ်သမ်ႉမႆႈၸႂ်လွင်ႈႁူမ်ႇလူမ်ႈ ၵူဝ်ဝႃႈမီးၵူၼ်းၶမဵၼ်မႃးပဵၼ်သၢႆၶၢဝ်ႇသၢႆလပ်ႉၼႂ်းမိူင်းထႆးၼႆ ၶဝ်ၵေႃႈၶတ်းၸႂ်တႃႇတေပၢၵ်ႈဢီးဢွၵ်ႇပႅတ်ႈ ၵူၼ်းၸိူဝ်းဢၼ်ယူႇၸွမ်းလႅၼ်လိၼ်ၸိုင်ႈထႆးၶႃႈၼေႃႈ။ တီႈၼႆႈၵေႃႈတေပဵၼ်ဝၢၼ်ႈၼႃးၸၢၼ်းၼႆႉ တီႈဢၼ်ပဵၼ်ပၼ်ႁႃၵၼ်ၼႆႉၶႃႈၼေႃႈ။ တီႈၼႆႈၵေႃႈတေပဵၼ်တီႈၸင်ႇဝတ်ႇသႃႇၵႅဝ်ႈၶႃႈၼေႃႈ။ တီႈၼႆႈၼႆႉ ၼႂ်းၽၢႆႇလူင်ပွင်ၸိုင်ႈထႆးၶဝ်တႄႉၵေႃႈ ၶဝ်လၢတ်ႈဝႃႈတေဢဝ် ပဝ်ႇပႆႁႃၼၵ်းၼႃႇၶႃႈၼေႃႈ။ မိူၼ်ၸိူင်ႉဝႃႈဢဝ် ပႆႇပေႃးၵႅမ် ယဝ်ႉၵေႃႈၶႂ်ႈၵႅမ်ၶိုၼ်ႈၵမ်းလွႆးလွႆးၼၼ်ႉၼေႃႈ ၸင်ႇၶႂ်ႈၵႅမ်ၶိုၼ်ႈၵမ်းလွႆးလွႆးၼႆႉ မိူဝ်ႈလဵဝ်တႄႉၵေႃႈၶဝ်တိုၵ်ႉၸႂ်ႉတမ်ႇရူတ်ႇၵူၺ်း ပႆႇၸႂ်ႉသိုၵ်းၶႃႈၼေႃႈ။ ၵမ်းၼႆႉၽၢႆႇၵမ်ႇပူးၶျႃးၶဝ်ၵေႃႈ ၸႂ်ႉတမ်ႇရူတ်ႇၼႆၼင်ႇၵဝ်ႇၼေႃႈ ၸႂ်ႉယႄးၶဝ်ၶဝ်ႈမႃး တွၼ်ႈတႃႇတေမႃးပႂ်ႉတူၺ်းၵူၼ်းမိူင်းတင်းသွင်ၽၢႆႇၼေႃႈ။ မိူဝ်ႈလဵဝ်ၼႆႉၵေႃႈ ၵူၼ်းမိူင်းၵမ်ႇပူးၶျႃးၵေႃႈ လၢၵ်ႈၶွၼ်ႉလၢၵ်ႈမႆႉၵၢင်ႇၵွၼ် ၸႂ်ႉ ဢၼ်မီးၼႂ်းမိုဝ်းၸဝ်ႈၵဝ်ႇ ဢၼ်ႁဵတ်းလႆႈ ဢၼ်တေႁဵတ်းႁၢႆႉတေႃႇၸဝ်ႈၼႃႈတီႈထႆးၶဝ်လႆႈတင်းၶႃႈၼေႃႈ။ ၵမ်းၼႆႉ ၽၢႆႇတၢင်း ယႄးထႆးၶဝ် တမ်ႇရူတ်ႇထႆးၶဝ်ၼႆႉၵေႃႈ ဢမ်ႇၶႂ်ႈပၼ်ႁႂ်ႈၵူၼ်းမိူင်းၽၢႆႇထႆးၼႆႉၶဝ်ႈၵႂႃႇ။ ပေႃးၶဝ်ႈၵႂႃႇၼႆ မၼ်းတေမီးၵူၼ်းမိူင်းသွင်ၽၢႆႇမႃးတေႃႇၼႃႈၵၼ်သေလႄႈ မၼ်းတေဢွၵ်ႇလိူတ်ႈဢွၵ်ႇယၢင်ၵၼ်ၼၼ်ႉၼႃႇၼေႃႈ။ ၼၼ်ႉၵေႃႈ ၽၢႆႇတၢင်းတမ်ႇရူတ်ႇၶွင်ၵမ်ႇပူးၶျႃးၵေႃႈ မႃးႁၢမ်ႈဝႆႉယူႇ၊ ၽၢႆႇတၢင်းတမ်ႇရူတ်ႇၶွင်ထႆးၶဝ်ၵေႃႈ ႁၢမ်ႈဝႆႉၵူၼ်းထႆးၶွင်ၶဝ်။ ယဝ်ႉၵေႃႈ တမ်ႇရူတ်ႇထႆးလႄႈတင်း ၵူၼ်းမိူင်းၵမ်ႇပူးၶျႃး ဢၼ်ယူႇတီႈဝၢၼ်ႈၼႃးၸၢၼ်း ဢၼ်ယူႇတီႈၼႃးၸၢၼ်းၼၼ်ႉၵေႃႈ ပွင်ႇဝႃႈ တေႃႇၼႃႈၵၼ်ယူႇၼၼ်ႉၶႃႈၼႃႇၼေႃႈ။ တေႃႇၼႃႈၵၼ်ၼႆႉၵေႃႈ ၽၢႆႇၵမ်ႇပူးၶျႃးၵေႃႈ ၶွၼ်ႉပေႃႉၶွၼ်ႉႁႅမ်ဝႆႉၵႃႈ တမ်ႇရူတ်ႇၽၢႆႇထႆးၵေႃႈ ၸႂ်ႉမၢၵ်ႇၵွင်ႈယၢင် ႁွင်ႉဝႃႈ ထႆးႁွင်ႉဝႃႈ ၵရသုၼ်ယၢင်ၶႃႈၼေႃႈ။ ၸႂ်ႉမၢၵ်ႇၵွင်ႈယၢင် ယဝ်ႉၵေႃႈ ၸႂ်ႉၵႅတ်ႉၼမ်ႉတႃၶႃႈၼေႃႈ။ ဢၼ်ၼၼ်ႉၵေႃႈ တႃႇတေၵႅတ်ႇၶႄတူဝ်ၵဝ်ႇ ယဝ်ႉၵေႃႈ တႃႇတေပၢၵ်ႈဢီးပႅတ်ႈ ၵူၼ်းမိူင်းၵမ်ႇပူးၶျႃး မႃးၼႄၵၢင်ၸႂ် ယဝ်ႉၵေႃႈ မႃး ဢၼ်ၽၢႆႇမိူင်းထႆးၶဝ် တေပၢၵ်ႈဢွၵ်ႇၵႂႃႇၼၼ်ႉၶႃႈၼေႃႈ။ ၶဝ်ဝႃႈတႄႉ မိူဝ်ႈၸဝ်ႉမၼ်းတႄႉၵေႃႈ ၶဝ်လၢတ်ႈဝႃႈ ႁႂ်ႈယဝ်ႉၽၢႆႇၼႂ်းဝၼ်းထီႉ 10 ၶဝ်ၵေႃႈသႂ်ႇ တႅမ်ႈဝႆႉသႅင်ႇပူၵ်ႉယႂ်ႇယႂ်ႇၶႃႈၼေႃႈ၊ တႅမ်ႈဝႆႉပၢႆႉလိၵ်ႈယႂ်ႇယႂ်ႇ ယဝ်ႉၵေႃႈ ၽၢႆႇၼႂ်းဝၼ်းထီႉ 10 ၼႆႉ ႁႂ်ႈဢွၵ်ႇၵႂႃႇၼႆ။ ၵူၺ်းၵႃႈဝႃႈ မိူဝ်ႈၼႆႉၼႆႉ ၽၢႆႇထႆးၶဝ်ၼႆႉ ပႆႇႁဵတ်းလႆႈၶႃႈၼေႃႈ။ ၽၢႆႇထႆး ၽၢႆႇတမ်ႇရူတ်ႇထႆးၶဝ်ၼႆႉ ပႆႇႁဵတ်းလႆႈ ယွၼ်ႉပိူဝ်ႈဝႃႈ ၽၢႆႇၵမ်ႇပူးၶျႃးၶဝ်ၼၼ်ႉ ၸုၵ်းမၼ်ႈယူႇဝႃႈ ပီၼိုင်ႈမႃးၵေႃႈယဝ်ႉ ႁဝ်းယူႇမႃး 40 ပီၼႆႉ မၼ်းပဵၼ်ပိုၼ်ႉတီႈႁဝ်းယဝ်ႉ၊ မၼ်းပဵၼ်ၽႅၼ်ႇလိၼ်ႁဝ်းယဝ်ႉ။ ၸိူင်ႉၵေႃႈ ႁဝ်းတိုၼ်းတေပႆႇဢွၵ်ႇၼႃႇ။ မိူဝ်ႈလဵဝ်ၼႆႉ ထႆးၵေႃႈတေ မၼ်းၸင်ႇဝႃႈ ဢဝ်မဝ်ပႆႁႃၼၵ်းၶႃႈၼေႃႈ၊ မၼ်းၸင်ႇဝႃႈ ဢဝ်လွင်ႈဢူၼ်ႈဢွၼ်ႇ တေႃႇပေႃးထိုင်လွင်ႈၵႅၼ်ႇၶႅင်ၶိုၼ်ႈမႃးၼၼ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ တိုၵ်ႉၸႂ်ႉပိူင်တမ်ႇရူတ်ႇ။ ပေႃးထႅင်ႈဢိတ်းၼႆႉ ၶဝ်ၵေႃႈ မိူၼ်ၸိူင်ႉၼင်ႇထႆးၼႆႉ မၼ်းမိူၼ်ၸိူင်ႉဝႃႈ ၵၢၼ်လွၵ်ႇလေႃႉၼၼ်ႉၶႃႈၼေႃႈ၊ ႁဵတ်းႁႂ်ႈၵမ်ႇပူးၶျႃးၶဝ်ၼႆႉ ၸႂ်ႉလၢႆးၵႅမ်ႈၶိုၼ်ႈမႃးၵွၼ်ႇ။ ပေႃးၸႂ်ႉလၢႆးၵႅမ်ႈၶိုၼ်ႈမႃး ၶဝ်ၵေႃႈတေၵႅမ်ႈၶိုၼ်ႈပဵၼ်ၶၵ်ႉပဵၼ်ၶၵ်ႉၼၼ်ႉၶႃႈၼေႃႈ။ ပေႃးထိုင်ၶၵ်ႉၼၼ်ႉမႃးတႄႉၵေႃႈ တေပဵၼ်ၶၵ်ႉတီႈတေၺွပ်းၼေႃႈ၊ ၺွပ်းယဝ်ႉၵေႃႈ ၸႅတ်ႈထၢမ် လွင်ႈဝတ်းလွင်ႈဝႂ်၊ ပေႃးဢမ်ႇမီးဝတ်းမီးဝႂ် ၼႂ်းမိူင်းထႆးႁဵတ်းပၼ်ၵေႃႈ ပွင်ႇဝႃႈတေၺွပ်း ဢဝ်ၶင်ဝႆႉ။ ဢၼ်ၼၼ်ႉၵေႃႈ သူင်ႇဢွၵ်ႇၵႂႃႇၼေႃႈ။ မိူဝ်ႈလဵဝ်ၼႆႉၵေႃႈ ႁႂ်ႈတၢင်းၽၢႆႇ ၽူႈဝႃႈရႃႇၸၵၢၼ်ၶွင်ၵမ်ႇပူးၶျႃးၼေႃႈ၊ ၽၢႆႇၸဝ်ႈၸႄႈဝဵင်း ၸဝ်ႈၸႄႈမိူင်းၶွင် ၸဝ်ႈၸႄႈဝဵင်းၶွင်ၵမ်ႇပူးၶျႃးၼၼ်ႉ ႁႂ်ႈႁၢင်ႈႁႅၼ်းႁပ်ႉဝႆႉၵူၼ်းၸိူဝ်းၼႆႉၼၼ်ႉၶႃႈၼေႃႈ။ ပွင်ႇဝႃႈ ထႆးၶဝ်ၼႆႉ တေဢီးဢွၵ်ႇဝႆႉတီႈၼႆႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၵေႃႈ ၽၢႆႇတၢင်းၶုၼ်ၵၢၼ်းၶဝ် ဢၼ်ပဵၼ်ၽၢႆႇ ၽူႈဢိၼ်ႇသိူဝ်ႇၶႃႈၼေႃႈ၊ မၼ်းၸင်ႇဝႃႈ ၵူၼ်းၸိုဝ်ႈသဵင်လင် ၼႂ်းၽၢႆႇထႆးၶဝ် ၵေႃႉၼိုင်ႈၼၼ်ႉၶႃႈၼေႃႈ။ တီႈၼႆႈၵေႃႈ မၼ်းပဵၼ်ၵူၼ်း မၼ်းတင်ႈမူႇလၼိထိၶိုၼ်ႈမႃး တွၼ်ႈတႃႇတေၸွႆႈထႅမ်ၼႆႉ မၼ်းၵေႃႈလႆႈႁပ်ႉ တွၼ်ႈတႃႇတေႁပ်ႉပေႃးရိၸၢၵ်ႈၶႃႈ ႁပ်ႉလွင်ႈၸွႆႈထႅမ်။ ၼၼ်ႉၵေႃႈ တေယွၼ်းတူႈၶွၼ်ႇထဵၼ်ႇၼိူဝ်ႇၶႃႈၼေႃႈ။ တူႈၶွၼ်ႇထဵၼ်ႇၼိူဝ်ႇၼႆႉ မိူၼ်ၸိူင်ႉၼင်ႇ ဢၼ်ပိူၼ်ႈတၢင်ႇၶိုၼ်ႈၸွမ်းႁိူဝ်းၼၼ်ႉၶႃႈၼေႃႈ၊ ပိူၼ်ႈသႂ်ႇၶူဝ်းၶွင် ယဝ်ႉၵေႃႈ ဢဝ်တၢင်ႇလူင်းႁိူဝ်းၼၼ်ႉၶႃႈၼေႃႈ။ မိူဝ်ႈဝႃးၵေႃႈ ၶုၼ်ၵၢၼ်းၵေႃႈ မႃးဢဝ်တီႈၶျူၼ်းပူႇရီႇ မႃးဢဝ်တီႈၼၼ်ႈ ယဝ်ႉၵေႃႈ ဢဝ်ၵႂႃႇတီႈသႃႇၵႅဝ်ႈၶႃႈၼေႃႈ။ 60 တူႈၼႆႉ ဢၼ်ၼၼ်ႉၵေႃႈ တေၵႂႃႇႁဵတ်းပဵၼ်ႁူဝ်ႉ ၼင်ႇႁိုဝ်ၵမ်ႇပူးၶျႃးၵေႃႈ တေဢမ်ႇၸၢင်ႈၶဝ်ႈမႃး ၽၢႆႇထႆးၵေႃႈ တေဢမ်ႇၸၢင်ႈမႃးၺႃးၵၼ်ၼႆ ၼင်ႇႁိုဝ်ၵူၼ်းမိူင်းသွင်ၽၢႆႇ ပေႃးတေဢမ်ႇၸၢင်ႈၶဝ်ႈၸူးၵၼ်ၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ၶဝ်ၵေႃႈတင်ႈဝႆႉ 60 ၼႆႉ ပႆႇပဵင်းပေႃး ၶဝ်ၵေႃႈတိုၵ်ႉတေႁႃဢဝ်ယူႇတိၵ်းတိၵ်းၶႃႈၼေႃႈ၊ တႃႇတေဢဝ်ၵႂႃႇႁဵတ်းႁူဝ်ႉၶဝ်ၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ဢၼ်ၼႆႉမၼ်းပဵၼ်ၵၢၼ်တေႃႇသူႈၵၼ်တင်းသွင်ၸိုင်ႈမိူင်းၶႃႈၼေႃႈ။ ၵူၺ်းၵႃႈဝႃႈ ၽၢႆႇထႆးၼႆႉ ႁဵတ်းလႄႈသမ်ႉ ဢမ်ႇယိုဝ်းသႂ်ႇၵမ်းလဵဝ်လႃႇၼႆ မၼ်းဢမ်ႇၸၢင်ႈႁဵတ်းၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈသင်ၼႆ ၼွၵ်ႈမိူင်းၶဝ်ၼႆႉ ပႂ်ႉတူၺ်းဝႆႉယူႇၼႃႇ။ ထႆးၶဝ်ၼႆႉ ၶဝ်ပဵၼ်မိူင်းယႂ်ႇ ၵမ်ႇပူးၶျႃးၼႆႉ ပဵၼ်မိူင်းလဵၵ်ႉ ၵမ်ႇပူးၶျႃးၼႆႉ မိူင်းမၼ်းၼႆႉ မၼ်းၵေႃႈတေဢမ်ႇပေႃးၶႂ်ႈပိုင်ႈၵၼ်တင်းလၢဝ်းၶႃႈၼေႃႈ။ လႅပ်ႈတေလဵၵ်ႉသေလၢဝ်းဢိတ်းဢွၼ်ႇၵွၼ်ႇၶႃႈ ယွၼ်ႉၼေႃႈ ပေႃးဝႃႈၶႃႈမႃးတူၺ်းၶႃႈၼႃႇ။ မိူင်းမၼ်းၼႆႉ ဢမ်ႇၸႂ်ႈမိူင်းယႂ်ႇ။ ၵူၺ်းၵႃႈ ၵမ်ႇပူးၶျႃးၼႆႉသမ်ႉ မၼ်းသမ်ႉလႆႈဢႃႇၼႃႇသင်ႇၵၢၼ်လႆႈၵေႃႉလဵဝ်။ ၵူၺ်းၵႃႈ မိူင်းထႆးၼႆႉသမ်ႉ မၼ်းတေလႆႈၵႂႃႇပဵၼ်ၶၵ်ႉပဵၼ်တွၼ်ႈၶႃႈၼေႃႈ။ ၼႃႇယူၵ်ႉသင်ႇလူင်းၵႂႃႇ ၽူႈဝႃႈၼႃႇ ၽူႈဝႃႈသင်ႇလူင်းၵႂႃႇသိုၵ်းႁဵတ်းၼႆ မၼ်းတေၵႂႃႇပဵၼ်ၶၵ်ႉ ပဵၼ်ၶၵ်ႉ ပဵၼ်ၶၵ်ႉႁဵတ်းၼႆ ၵွၼ်ႇတေၸႂ်ႉဢဵၼ်ႁႅင်းတႄႉတႄႉၼႆႉ မၼ်းပႆႇၸၢင်ႈၼၼ်ႉၶႃႈၼေႃႈ။ ပေႃးဝႃႈမိူၼ်ၸိူင်ႉၼင်ႇ ၵမ်ႇပူးၶျႃးတႄႉ ပေႃးဝႃႈႁုၼ်းသဵၼ်ႇသင်ႇ မၼ်းၵေႃႈသင်ႇလႆႈၵမ်းသိုဝ်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ ႁုၼ်းမၼ်းၼဵတ်ႉၵေႃႈ မၼ်းပဵၼ်ႁုၼ်ႇသိူတ်ႉၼေႃႈ မၼ်းပဵၼ်တူဝ်တႅၼ်းၶွင်ႁုၼ်းသဵၼ်ႇ ၵူၺ်းႁုၼ်းမၼ်းၼဵတ်ႉၼႆႉ ပဵၼ်လုၵ်ႈၸၢႆးမၼ်းၶႃႈၼေႃႈ။ ၵမ်းၼႆႉ ႁုၼ်းသဵၼ်ႇၼႆႉၵေႃႈ ၼင်ႇႁိုဝ်တေၵုမ်းၵမ်ဢႃႇၼႃႇ ၼႂ်းၵမ်ႇပူးၶျႃးလႆႈတဵမ်တီႈၼၼ်ႉၶႃႈၼေႃႈ။ သၽႃးတႂ်ႈ သၽႃးၼိူဝ်ၼႆႉ ပဵၼ်ၶႃသွင်ၵေႃႉပေႃႈလုၵ်ႈ ယဝ်ႉၵေႃႈ ၽၢႆႇသိုၵ်း ၽၢႆႇယေး ၽၢႆႇလူင်ႁူမ်ႇလူမ်ႈလႅၼ်လိၼ် ယူႇတီႈႁုၼ်းသဵၼ်ႇ တေဢဝ်ၽႂ်ၶိုၼ်ႈမႃးၼၼ်ႉၶႃႈၼေႃႈ။ ပွင်ႇဝႃႈ ၼႂ်းမိူင်းၵမ်ႇပူးၶျႃးတင်းသဵင်ႈၼႆႉ ဢၼ်ယိပ်းၽႅၼ်ႇလိၼ်ဝၢၼ်ႈမိူင်းၶဝ်ၼႆႉ မီးၶႃသွင်ၵေႃႉပေႃႈလုၵ်ႈၵူၺ်းၼေႃႈ။ မီးဝႃႈ မီးၵူၼ်းၼႂ်းႁိူၼ်းၶွင်တၵုၼ်းႁုၼ်းသဵၼ်ႇၼၼ်ႉၶႃႈၼေႃႈ။ မီးၶဝ် မီးၸႃႉၶဝ်ပေႃႈမႄႈလုၵ်ႈၼႆႉၵူၺ်း။ ယွၼ်ႉပိူဝ်ႈၸိူင်ႉၼၼ် ဝႃႈမၼ်းသင်ႇၵၢၼ်လႆႈဝႆး။ ၵူၺ်းၵႃႈ မိူင်းထႆးၼႆႉသမ်ႉ ဢမ်ႇၸႂ်ႈၸိူင်ႉၼၼ်။ မိူင်းထႆးၼႆႉ တေလႆႈဢဝ်ၶဝ်ႈ ၽၢႆႇၶႂၢမ်းမၼ်ႈၶူင်းၶဝ်ၼႆႉ လွင်ႈမၼ်း ၽၢႆႇလွင်ႈမၼ်းၵိုမ်းၼႆႉ မၼ်းတေမီးၽၢႆႇလူင်ပွင်ၸိုင်ႈၼႆႉ မီးၽၢႆႇပူၵ်းပွင်ၸိုင်ႈမိူင်း ၵႅတ်ႇၶႄၸိုင်ႈမိူင်း သင်ႇၵၢၼ်လႆႈၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ တေပဵၼ်ၸွမ်ၽွင်းလူင်ဢၼုထိၼ်း။ ၵမ်းၼႆႉ ၽၢႆႇသၢၼ်ၶတ်းၼႆႉသမ်ႉ လႆႈမီးဢႃႇၼႃႇၼႂ်းၵၢၼ်မိူင်းၸိူင်ႉႁိုဝ်ၼႆ ၵဵဝ်ႇၵပ်းလွင်ႈမၼ်ႈၵိုမ်းၶွင်ၸိုင်ႈမိူင်းၼၼ်ႉၼႆ ၶုၼ်ရူမ်းၼေႃႈ ၶုၼ်ရူမ်းၼႆႉသမ်ႉ ပဵၼ်ၽၢႆႇၶတ်းၶၢၼ်ႉၼေႃႈ ၽၢႆႇသၢၼ်ၶတ်း ပဵၼ်ပႃႇတီႇပရႃႉၸႃႇၸူၼ်း။ မၼ်းပဵၼ်မိူင်းႁဝ်းလူင်ၼႆ ထႆးမၢင်ၵေႃႉတႄႉ ၶဝ်ဝူၼ်ႉၸိူင်ႉၼၼ်။ ၵူၺ်းၵႃႈ ၼၼ်ႉပဵၼ်ၵၢၼ်ဝူၼ်ႉပွတ်းၶွင်ၶဝ်ၵေႃႈဝႃႈလႆႈၶႃႈၼေႃႈ။ ယွၼ်ႉပိူဝ်ႈၼႆ ပေႃးဝႃႈၶဝ်ယူႇၽၢႆႇမၢၼ်ႇမႅၼ်ႈၼႆ ၶဝ်ယိုဝ်းၼႆ တေဢမ်ႇမီးတၢင်ႇမိူင်းႁတ်းမႃးၸွႆႈၵမ်ႇပူးၶျႃး။ ၵူၺ်းၵႃႈ ပေႃးဝႃႈထႆးၼႆႉ ယူႇၽၢႆႇၽိတ်းႁေ ဢမ်ႇၽိတ်းၵေႃႈယဝ်ႉဢႃႈ သင်ၸိူဝ်ႉဝႃႈ ၵမ်ႇပူးၶျႃးၼႆႉ ပႆႇၸႂ်ႉႁႅင်းသိုၵ်းလႄႈတိုၵ်းမၼ်းၼႆ မၼ်းၵႂႃႇၸႂ်ႉႁႅင်းသိုၵ်းတိုၵ်းၵမ်ႇပူးၶျႃးတင်းၼႆ ဝႅတ်ႉၼၢမ်းၶဝ် ၶႄႇၶဝ် ၸၢင်ႈမႃးၸွႆႈၵမ်ႇပူးၶျႃး၊ မႃႇလေးသျႃးၶဝ် ၸၢင်ႈမႃးၸွႆႈၵမ်ႇပူးၶျႃး။ ဢၼ်ၼႆႉ ထႆးၼႆႉ တေလႆႈႁပ်ႉမိုဝ်းပၢင်တိုၵ်းၵူႈၽၢႆႇၼႃႇ။ ယွၼ်ႉပိူဝ်ႈၸိူင်ႉၼႆလႄႈ ဝႃႈ လီဢမ်ႇလီၼႆ မၢၼ်ႈၵေႃႈ ၸၢင်ႈယႃႉထႅင်ႈတၢင်းၼိုင်ႈၵွၼ်ႇၶႃႈၼႃႇ။ သင်ၸိူဝ်ႉဝႃႈ တိုၵ်းၵၼ်တင်းၵမ်ႇပူးၶျႃး ယွၼ်ႉပိူဝ်ႈၵမ်ႇပူးၶျႃးလႄႈ သိုၵ်းမၢၼ်ႈၼႆႉ ၶဝ်ၵေႃႈပဵၼ်ဢူၺ်းလီၵၼ်ၵူၺ်းၼႃႇ။ ႁုၼ်းသဵၼ်ႇလႄႈ သိုၵ်းမၢၼ်ႈၼႆႉ ၶဝ်ၵေႃႈၸမ်ၸႂ်ၵၼ်ယူႇ။ ယွၼ်ႉပိူဝ်ႈၸိူင်ႉၼႆလႄႈ ဝႃႈၵမ်းၼႆႉ ပေႃးဝႃႈထႆးၼႆႉ ဢမ်ႇထွမ်ႇသီႇထွမ်ႇႁႃႈၼေႃႈ ဢဝ်ႁၼ်ဝႃႈ ၸဝ်ႈၵဝ်ႇၼႆႉ ႁႅင်းယႂ်ႇႁေၵႂႃႇမၢင်ႉၼႆလႄႈ ထႆးၼႆႉ မၼ်းဢမ်ႇၸႂ်ႈဝႃႈ ၵႅၼ်ႇၶႅင်မိူၼ်ၸိူင်ႉၼင်ႇ ဢိတ်ႇသရေး။ ဢၼ်ႁႄႉၵင်ႈတၢင်းၵၢင်ႁၢဝ် မၼ်းဢမ်ႇပဵင်းပေႃးမိူၼ်ၸိူင်ႉၼင်ႇ ဢိတ်ႇသရေး။ လၢႆမိူင်းတေၸၢင်ႈလုၵ်ႉလၢမ်းမႃး မိူၼ်ၸိူင်ႉ ဢိတ်ႇသရေးၼႆႉ တၢင်ႇမိူင်းဢမ်ႇႁတ်းလုၵ်ႉလၢမ်းမႃးၼႃႇ။ တေႃႇႁႂ်ႈလုၵ်ႉလၢမ်းမႃးၵေႃႈ ဢိတ်ႇသရေးၼႆႉ ၵေႃႈမၢင်မိူင်းမၼ်းလႆႈ ယွၼ်ႉပိူဝ်ႈမီးဢမေႇရိၵၢၼ်ႇ။ ထႆးၼႆႉ မီးၽႂ်တႄႉတႄႉ ဢၼ်ယူႇတၢင်းလင်မၼ်းသေလႄႈ ၽွမ်ႉတေၸွႆႈမၼ်းတဵမ်တီႈၼႆႉ မီးမိူင်းလႂ်တႄႉတႄႉ။ ယွၼ်ႉပိူဝ်ႈထႆးၼႆႉ မိူဝ်ႈပူၼ်ႉမႃးၼႆႉ မၼ်းယူႇၵိုင်ႇၵၢင်မၼ်းတႄႉတႄႉ၊ ဢမေႇရိၵၢၼ်ႇၵေႃႈ မၼ်းဢမ်ႇဢဝ်တႄႉတႄႉ၊ ၶႄႇၵေႃႈ မၼ်းဢမ်ႇဢဝ်တႄႉတႄႉ။ သင်ၸိူဝ်ႉဝႃႈ ၵိူတ်ႇပဵၼ်ပၢင်တိုၵ်းယႂ်ႇမႃးလႄႈ ဢမ်ႇထွမ်ႇသီႇထွမ်ႇႁႃႈ ဢမ်ႇဝူၼ်ႉၼႃႈဝူၼ်ႉလင်ၼႆ ဢဝ်ႁႅင်းၸဝ်ႈၵဝ်ႇယႂ်ႇဝႆႉမၢင်ႉၼႆၼႆႉ မိူင်းထႆးၼႆႉ တေၺႃးပၢင်တိုၵ်းႁွပ်ႈၼႃႈႁွပ်ႈလင်ၼႃႇ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ၽၢႆႇလူင်ပွင်ၸိုင်ႈထႆးၶဝ် ၽၢႆႇသၢၼ်ၶတ်း ၽၢႆႇၵၢၼ်မိူင်းၶဝ်လႄႈ ၽၢႆႇသိုၵ်းၶဝ်လႄႈ